မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးယႅၵ်ႉယဵမ်ႈတူၺ်း ၾၢင်ႁၢင်ႈဝၼ်းပွႆးပၢင်ၶႅၵ်ႇ ၸၢႆးၸိူင်း ၼၢင်းၸိူင်း ၸိုဝ်ႈသဵင်ယႂ်ႇလိုဝ်းလင်ၼႆၶႃႈဢေႃႈ။ ၼၢင်းၸိူင်းလဝ်း ၸိုဝ်ႈယႂ်ႇ ၸိုဝ်ႈႁွင်ႉဝႃႈ မႂ်ႇ တႃႇဝိၵႃး ႁူဝ်ၼေႇ လႄႈ တိူဝ်ႇ ၶျထဝိတ်ႉ ထၼသေဝီ ၼႆၶႃႈ ၵေႃႈလႆႈၸတ်းႁဵတ်းပွႆးပၢင်ၶႅၵ်ႇ ၵူပ်ႉၵူႈၵႂႃႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 11 ပီ 2025 တီႈၶဝ်ယႂ်ႇ။ ၼႂ်းပွႆးပၢင်ၶႅၵ်ႇၶဝ်ၼၼ်ႉၵေႃႈ ရူဝ်ႇမႅၼ်ႇတိၵ်ႉၼေႃႈ ၼႂ်းၵႄႈၵၢင်သၽႃႇဝ မီးတူၼ်ႈမႆႉတူၼ်ႈတွၵ်ႇ မီးမွၵ်ႇမႆႉ ႁၢင်ႈလီယဵၼ်တႃၼႆၶႃႈ။ ၼႂ်းပၢင်ၶႅၵ်ႇၼၼ်ႉၵေႃႈ မီးၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ဢူၺ်းၵေႃႉၸမ်ၸႂ် မႃးၶဝ်ႈႁူမ်ႈၼႆၶႃႈဢေႃႈ။ ၸၢႆးၸိူင်းလႄႈၼၢင်းၸိူင်းလၢတ်ႈဝႃႈ ယိူင်းဢၢၼ်းပွႆးပၢင်ၶႅၵ်ႇၶဝ်ၼၼ်ႉတႄႉၵေႃႈ ၶဝ်တေၸတ်းႁဵတ်းလဵၵ်ႉလဵၵ်ႉလႄႈ ပဵၼ်သုၼ်ႇတူဝ်ၼႆၶႃႈဢေႃႈ။ ႁႂ်ႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၶႃႈၼေႃႈ။ ၵေႃႈတေမီးၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ၵူၼ်းၸမ်ၸႂ်ပဵၼ်လၵ်းၼႆၼေႃႈ တေမႃးႁူမ်ႈဝၼ်းပၢင်ၶႅၵ်ႇၶဝ်ၼၼ်ႉ ႁဵတ်းၼႆၶႃႈ။ ၶဝ်ၼႆႉၵေႃႈ မီးယိူင်းဢၢၼ်း ႁႂ်ႈၸတ်းႁႂ်ႈမၼ်းယဵင်ႇငႄႈ ၶႅမ်ႉလႅပ်ႈ လႄႈ မီးတၢင်းၵျေႃႇမူၼ်ႈသိူဝ်းၸႂ် ၸွမ်းၵူၼ်းႁိမ်းၸမ်တူဝ် ႁဵတ်းၼႆၶႃႈဢေႃႈ။ ၾၢင်ႁၢင်ႈပွႆးပၢင်ၶႅၵ်ႇၶဝ်ၵေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ တၢင်းႁၵ်ႉၶွင်ၶဝ်သွင်ၵေႃႉၼႆႉတႄႉၵေႃႈ တႄႇမႃး မိူဝ်ႈလႆႈႁူမ်ႈၵၢၼ်ငၢၼ်းၵၼ်ၼၼ်ႉၼႃႇၼေႃႈ တႄႇမႃး 7 ပီယဝ်ႉၼႆၶႃႈၼေႃႈ။ မီး 7 ပီယဝ်ႉ ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးတူၺ်း ၸၢႆးၸိူင်းလႄႈၼၢင်းၸိူင်းၼႆႉၼႆၵေႃႈ တၢင်းႁၵ်ႉၶဝ်ၼႆႉၵေႃႈ တေယဵၼ်ယဵၼ်ႁေ ၵူၺ်းၵႃႈဝႃႈ တေလႆႈဝႃႈ မီးလွင်ႈမၼ်ႈၵိုမ်းၼၼ်ႉၶႃႈၼႃႇ။ ထိုင်တီႈသမ်ႉပေႃးလႆႈပဵၼ်ၵေႃႉၵူႈႁူမ်ႈၸၢတ်ႈပၢၼ်ၵၼ်ၵႂႃႇ တေလႆႈဝႃႈၸိူင်ႉႁိုဝ်ၶႃႈလႃႇ ႁၵ်ႉၵၼ်သေ တႄႇၼႃႈႁိူၼ်းႁူမ်ႈၵၼ် ပဵၼ်ၵေႃႉၵူႈႁူမ်ႈၸၢတ်ႈပၢၼ်ၵၼ်ၵႂႃႇ ဢၼ်ၼႆႉၵေႃႈပဵၼ်လွင်ႈတီႈလီႁူမ်ၸူမ်းၸွမ်းတႄႉတႄႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈၼေႃႈ။ တႃႇဝိၵႃႇ ႁူဝ်ၼေႇ ၸိုဝ်ႈလဵၼ်ႈတႄႉႁွင်ႉဝႃႈ မႂ်ႇၼႆၶႃႈဢေႃႈ။ ပဵၼ်ၼၢင်းၸိူင်းထႆးၶႃႈ ပဵၼ်လုၵ်ႈၶိုင်ႈထႆးပႄႇလ်ယဵမ်ႇၼေႃႈ။ ႁႄႈလႄႈ မၼ်းၼၢင်းၼႆႉၼႆၼေႃႈ ၵိူတ်ႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2535 မိူဝ်ႈလဵဝ် ဢႃႇယုလႆႈ 33 ပီ ၵိူတ်ႇတီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ တွၼ်ႈတႃႇၸၢႆးၸိူင်းသမ်ႉ ၵိူတ်ႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 9 ပီ 2526 မိူဝ်ႈလဵဝ် ဢႃႇယုမီး 42 ပီ ၵိူတ်ႇတီႈမိူင်းၵွၵ်ႇ ၵုင်းထဵပ်ႈ ဝႃႈၼင်ႇၼႆၶႃႈ။ ၶႃႈၼႆႉၵေႃႈ ဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉႁဝ်းၶႃႈၼႆၼေႃႈ။ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ တေယၢမ်ႈတူၺ်းၸိူင်းၼေႃႈ တေယၢမ်ႈ တေလႆႈဝႃႈၸိူင်ႉႁိုဝ် တေႁူႉၸၵ်း ယဝ်ႉၵေႃႈ တေယၢမ်ႈတူၺ်းၸိူင်းၶဝ်ၼႆၶႃႈၼေႃႈ။ မိူၼ်ၼင်ႇၶႃႈ သၢႆမွၵ်ႇႁွမ်တႄႉၵေႃႈ ၶႃႈၼႆႉၵေႃႈ ပဵၼ်ၽူႈပၼ်ႁႅင်းၼၢင်းၸိူင်းၵေႃႉၼိုင်ႈၼႃႇ။ ၶႃႈၵေႃႈလႆႈၸႂ် ဢၼ်တီႈၶဝ်လဵၼ်ႈၸိူင်းၶႃႈၼေႃႈ တေလႆႈဝႃႈ ႁၢင်ႈလီႁၢင်ႈငၢမ်း ယဝ်ႉၵေႃႈ လဵၼ်ႈၸိူင်းၵေႃႈ ၶႅၼ်ႇတႄႉၼႆၶႃႈၼေႃႈ ၵေႃႈပဵၼ်ဢၼ်ႁူမ်ၸူမ်းၸွမ်းၼႆၶႃႈ။ ၸိုဝ်ႈတႆးၶဝ်ဝႃႈႁိုဝ်ၼေႃႈ ပီႈၼွင်ႉႁဝ်းၶႃႈ ၵေႃႉလႂ်ႁူႉၼႆၵေႃႈ ၸွႆႈတႅမ်ႈမႃးပၼ်လႆႈၼႆၶႃႈ။ သေလႄႈ မီးၽႂ်လႂ်တီႈပဵၼ်ၽူႈပၼ်ႁႅင်းၶဝ်ၽွင်ႈၼႆၵေႃႈ တႅမ်ႈမႃးပၼ်လႆႈၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ႁူမ်ၸူမ်းၸွမ်းၶႃႈၼေႃႈ။ လႆႈႁၼ်ၸိူင်ႉၼႆၵေႃႈ ႁူမ်ၸူမ်းၸွမ်းၼႃႇၶႃႈၼႃႇ ႁဵတ်းသင်ၼႆ ပဵၼ်ၸၢႆးၸိူင်းၼေႃႈ ၸၢႆးၸိူင်း ၼၢင်းၸိူင်း ႁၵ်ႉၵၼ်မႃး ၶၢဝ်းတၢင်းလၢႆပီ လိုၼ်းသုတ်းၼႆႉ ပိူၼ်ႈၵေႃႈလႆႈၵၼ်ၵႂႃႇၸိူင်ႉၼႆ လႆႈပဵၼ်ၵေႃႉၵူႈၵၼ်ၵႂႃႇၼႆၵေႃႈ တေလႆႈဝႃႈပဵၼ်လွင်ႈဢွင်ႇမၢၼ် ၼႂ်းတွၼ်ႈၶွင်တၢင်းႁၵ်ႉၵေႃႈဝႃႈလႆႈၼေႃႈ။ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ၶႃႈႁႃႉ။ ႁႄႈလႄႈ လွင်ႈဢၼ်ၶဝ်ႁဵတ်းပွႆးပၢင်ၶႅၵ်ႇၼႆႉၵေႃႈ လႆႈႁၼ်လၢႆလၢႆၵေႃႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ မၼ်းၵေႃႈပဵၼ်လွင်ႈတီႈလီ ပဵၼ်တူဝ်ယၢင်ႇတီႈလီလႄႈ ၸိူင်ႉၼႆၵေႃႈမီးၼၼ်ႉၼႃႇၼေႃႈ။ တွၼ်ႈတႃႇမၢင်ၵေႃႉမၢင်ၵူၼ်း ပိူၼ်ႈၵေႃႈဢမ်ႇၸိူၵ်ႈၸတ်းႁဵတ်းယႂ်ႇယႂ်ႇလူင်လူင် သင်ႁဵတ်းၼႆၼေႃႈ ၸတ်းႁဵတ်းယူဝ်းယူဝ်းဢွၼ်ႇ ၵူၺ်းၵႃႈဝႃႈ မၼ်းၵေႃႈမီးၵႃႈၶၼ် ဢၼ်ဝႃႈၼၼ်ႉယဝ်ႉ။ ႁဵတ်းၸိူင်ႉၼႆၼေႃႈ ၵူၼ်းမႃးၶဝ်ႈႁူမ်ႈပၢင်ၶႅၵ်ႇၶဝ်ၼႆႉ တေမီးယူႇမွၵ်ႈ 20 ပၢႆထိုင် 30 ၵေႃႉၸိူဝ်းၼႆႉ ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။